ႁေး ပွၵ်ႈမႃးယဝ်ႉၼႄႇ။ ဢိူဝ်ႈ တေႁဵတ်းသင်။ သူဢွၵ်ႇၵႂႃႇတႄႇမိူဝ်ႈၵၢင်ၼႂ်ၸဝ်ႉ တေႃႇထိုင်မိူဝ်ႈလဵဝ် သူၵႂႃႇႁဵတ်းသင်မႃးၼႄႇ။ ၵဝ်ၵႂႃႇႁဵတ်းသင်ၵေႃႈ ပဵၼ်လွင်ႈၵဝ်ၵူၺ်း၊ တေလႆႈလၢတ်ႈၼႄမႂ်းၵွၼ်ႇႁႃႉ။ သူပဵၼ်မေးႁဝ်း၊ ႁဝ်းၼႆႉၵေႃႈ လူဝ်ႇလႆႈထၢမ်ယူႇၵူၺ်းဢိူဝ်ႈ။ မႂ်းဝၼ်းဝၼ်းသေလၢႆ ၵၢၼ်ၵေႃႈဢမ်ႇႁဵတ်း၊ လုၵ်ႈဢွၼ်ႇဢမ်ႇဢဝ်၊ ၵၢၼ်ႁိူၼ်းၵၢၼ်ယေးဢမ်ႇႁဵတ်း၊ ၵဝ်ဢဝ်မႂ်းမႃးသမ်ႉ တေမီးလွင်ႈသင်ၼႄႇ။ ၵဝ်လႃႇ ဢဝ်မႂ်းသမ်ႉ တေမီးလွင်ႈသင်၊ ၵဝ်မႃးႁဵတ်းၵၢၼ်ပၼ်မႂ်းႁႃႉ၊ ႁႂ်ႈၵဝ်မႃးႁဵတ်းၶႃႈမႂ်းႁႃႉ၊ မႂ်းဢမ်ႇမေႃႁဵတ်းႁင်းၵူၺ်းၼႄႇ။ ဢေႃႈ မႂ်းၶႂ်ႈဝႃႈၼႄႇ၊ ၵဝ်ဢဝ်မႂ်းမႃးၼႆႉ ႁႂ်ႈဝႆႉမိူၼ်ၼင်ႇ ၸဝ်ႈယိင်းဢွၼ်ႇသေယဝ်ႉ၊ တူၺ်းထိုင်လုမ်းလႃးမႂ်းၸိူင်ႉၼၼ်ၼႆၵႃႈ။ ႁႃႉ မႂ်းဢမ်ႇၶႂ်ႈပဵၼ်ႁိုဝ်လႃႇ။ လီယဝ်ႉ၊ သမ်ႉဝႃႈၵဝ်လၢတ်ႈၸိူင်ႉႁိုဝ်ၵေႃႈ မႂ်းတေဢမ်ႇမေႃမေးဢၵျၢင်ႉမႂ်း၊ ၵဝ်ၼႆႉၵေႃႈ ဢမ်ႇၵူဝ်လၢတ်ႈမႂ်း။ ႁႃးသွင်ၵေႃႉဢဝ်ၵၼ်မႃးၼႆႉၵေႃႈ ပေႃးမီး 4-5 ပီယဝ်ႉ။ မိူဝ်ႈလဵဝ် ၵဝ်ဢမ်ႇသိုပ်ႇယိၼ်းၸႂ်ၵႂႃႇလႆႈထႅင်ႈယဝ်ႉ။ ပႅတ်ႈၵၼ်လႃႈ။ ပႅတ်ႈၵၼ်ၼႆႁႃႉ။ ဢိူဝ်ႈ။ ဢိူဝ်ႈ လီယဝ်ႉၼႃႇ၊ မႂ်းဢမ်ႇလၢတ်ႈဢွၵ်ႇမႃးဝႃႈပႅတ်ႈၵၼ်ၵေႃႈ ၵဝ်တိုၵ်ႉဢၢင်ႈလၢတ်ႈယူႇဢိူဝ်ႈၼႃႇ။ ၵဝ်ပိူဝ်ႈၵႂၢမ်းၶူၼ်းၼႆႉမႃးႁိုင်ၼႃႇယဝ်ႉ။ ဢိူဝ်ႈ မႅၼ်ႈယဝ်ႉၼႃႇ၊ ပေႃးမႂ်းၶႂ်ႈပႅတ်ႈယူႇၵေႃႈ ၵူၼ်းမိူၼ်ၼင်ႇမႂ်းၼႆႉ ၼမ်ႉၵတ်ႉဢမ်ႇမီး၊ တေႃးသဢမ်ႇငၢႆႈ၊ ၵၢမ်ႇဢမ်ႇလီမိူၼ်ၼၢင်းႁေႃၶမ်း၊ သမ်ႉၶႂ်ႈယူႇမိူၼ်ၼၢင်းႁေႃၶမ်း။ ၵဝ်ၼႆႉၵေႃႈ ဢမ်ႇႁဵတ်းၶႃႈမႂ်းၵႂႃႇလႆႈထႅင်ႈယဝ်ႉ။ ၵဝ်ၵေႃႈဢမ်ႇၵူဝ်လၢတ်ႈၼႄမႂ်းၼႄႇ။ ပပ်ႉ ၵဝ်ပေႃးႁၢင်ႈႁႅၼ်းၶႅမ်ႉလႅပ်ႈယဝ်ႉ၊ ၵႂႃႇပႅတ်ႈၵၼ်မိူဝ်ႈလဵဝ်ၼႆႉ။ ၵႂႃႇလႄႈ ပႅတ်ႈဢိူဝ်ႈ၊ ပႅတ်ႈယဝ်ႉၵေႃႈ ၵဝ်ႁႃထႅင်ႈၵူၼ်းဢၼ်မီးငိုၼ်းဢိူဝ်ႈ။ မိူၼ်ၼင်ႇမႂ်းၼႆႉ ႁႂ်ႈမႂ်းႁၢမ်းမေးတေႃႇၸူဝ်ႈႁႄ။ လီ ၵႂႃႇ။ ၵႂႃႇဢိူဝ်ႈ။ ပီႈ ၶႃႈပွၵ်ႈမႃးႁိူၼ်းယဝ်ႉ။ ဢေႈၼွင်ႉ မႂ်းၵေႃႉလဵဝ်ၵူၺ်း ပဵၼ်သင်လႄႈ လၢၵ်ႈတၢင်းတိူၵ်ႈႁႄ။ ၼွင်ႉၶူၺ်လူး။ ပႅတ်ႈၵၼ်ယဝ်ႉဢႃႈ။ သင်ၵေႃႈ ယူႇၸွမ်းၵၼ်ယူႇလီလီ ပဵၼ်သင်လႄႈ သမ်ႉပႅတ်ႈၵၼ်။ လီသင်လီ၊ မၼ်းၽၢၼ်ၼႆၵေႃႈ ဝႆႉႁႄၵွၼ်ႇလႃႈ။ ပၢႆႁႂ်ႈၶႃႈႁဵတ်းဢၼ်ပုၼ်ႉဢၼ်ၼႆႉ ၶႃႈဢဝ်မၼ်းၵိူဝ်းလႆႈပျေႃႇ။ ၸင်ႇဝႃႈ ၵႂႃႇႁဵတ်းၶႃႈမၼ်းၵေႃႈ ဢမ်ႇၸႂ်ႈ။ ဢေႃႈ ၵဝ်ပွင်ႇၸႂ်ယဝ်ႉဝႃႈ မႂ်းလၢတ်ႈမႃးၼႆႉ။ တႄႉမၼ်းတေဝႃႈ မႂ်းၶၢၼ်ႉႁဵတ်းၵၢၼ်ၼႆၵႂႃႇ။ ၸႂ်ႈယဝ်ႉ။ ဢိူဝ်ႈ ပေႃးပဵၼ်ၸိူင်ႉၼႆတႄႉ လူဝ်ႇလႆႈပႅတ်ႈဢိူဝ်ႈ။ ပႅတ်ႈၵေႃႈလီဢႃႈ။ ဢဝ်ၼႆႉ ပီႈၵေႃႈႁၼ်ထိုင်ၸွမ်းယူႇ ၸွင်ႇၸႂ်ႈ။ ဢိူဝ်ႈ ၵဝ်ႁၼ်ထိုင်ၸွမ်းမႂ်းပႅတ်ႈယူႇ။ ပေႃးဢမ်ႇပႅတ်ႈၵေႃႈ ၸၢတ်ႈပၢၼ်မၼ်းတေလူႉသုမ်းၸွမ်းမႂ်းတေႃႇၸူဝ်ႈယဝ်ႉ။ ပီႈ ပီႈလၢတ်ႈမႃးၸိူင်ႉၼႆ သမ်ႉၶႂ်ႈဝႃႈၸိူင်ႉႁိုဝ်။ တေဝႃႈဢမ်ႇၸႂ်ႈၼႄႇ။ ၽူဝ်မႂ်းပဵၼ်ၵူၼ်းၸႂ်ယဵတ်ႇၸႂ်ယၢဝ်း၊ ၵၢၼ်ဢီႈသင်ၵေႃႈမၼ်းႁဵတ်း၊ ၵူၼ်းၸၢႆးလူင်ၵူၼ်းၸၢႆးလၢင်၊ လုၵ်ႈဢွၼ်ႇၵေႃႈလူဝ်ႇဢဝ်၊ ငိုၼ်းၵေႃႈလူဝ်ႇႁႃ၊ ၶဝ်ႈၽၵ်းၵေႃႈလူဝ်ႇႁဵတ်း။ မႂ်းလူး ယူႇတီႈႁိူၼ်းၵေႃႈ မႂ်းႁဵတ်းၸိူင်ႉၼႆ တပ်ႉဢၵျၢင်ႉဢဝ်လႃႈ။ မီးၽူဝ်မႃးၵေႃႈ တိုၵ်ႉမိူၼ်ၼႆယူႇ။ မိူဝ်ႈလဵဝ် ၶဝ်ႈၽၵ်းၵေႃႈ မႂ်းဢမ်ႇမေႃႁိုင် ဢမ်ႇၸႂ်ႈႁႃႉ။ ၸိုဝ်ႈဢီႈသင်ၸိုဝ်ႈ၊ မၼ်းပဵၼ်ၵူၼ်းၸၢႆးလူင်ၵူၼ်းၸၢႆးလၢင်၊ မၼ်းၵေႃႈလူဝ်ႇလႆႈႁႃလဵင်ႉၼႃႈႁိူၼ်းယူႇ ဢမ်ႇၸႂ်ႈႁႃႉ။ လုၵ်ႈဢွၼ်ႇၵေႃႈ ၶႃႈၵေႃႈၵိူတ်ႇ မၼ်းၵေႃႈဢဝ် ၸႂ်ႈလႃႈ။ ၽူဝ်မေးၵၼ် လူဝ်ႇလႆႈၸွႆႈၵၼ်ႁဵတ်း ၸွႆႈၵၼ်ႁႃဢိူဝ်ႈ။ ၼႃႈႁိူၼ်းၸင်ႇတေၸဵဝ်းမိူၼ်ပိူၼ်ႈ။ မႂ်းဝႃႈၸႂ်ယႂ်ႇမၼ်းၵေႃႉလဵဝ်ၵူၺ်း၊ မိူဝ်ႈလႂ်လႃႇ သူတေမိူၼ်ပိူၼ်ႈလႆႈ။ မိူဝ်ႈလဵဝ် ၶႃႈဢမ်ႇလူဝ်ႇပႂ်ႉမၼ်းၵေႃႈ ၸၢတ်ႈပၢၼ်ၶႃႈတေလႆႈလီယူႇယဝ်ႉ။ ၶႃႈတေၵႂႃႇႁႃၵူၼ်းဢၼ်မီးငိုၼ်းမီးၶမ်းၼၼ်ႉဢိူဝ်ႈ။ ဢမ်ႇလူဝ်ႇႁဵတ်းၵၢၼ်ၵေႃႈ လႆႈပျေႃႇမိူၼ်ပိူၼ်ႈယဝ်ႉ။ ဢေႈၼွင်ႉ မႂ်းဢဝ်တီႈလႂ်မႃးလၢတ်ႈ။ မႂ်းၵိၼ်ယႃႈမၢၵ်ႇၶိူဝ်မႃးယဝ်ႉႁႃႉ။ တိုၵ်ႉမႃးႁႃလၢတ်ႈဝႃႈ ၵႂႃႇၶႂ်ႈလႆႈၵူၼ်းမီးငိုၼ်းယူႇ။ တၢင်းၸႂ်ပွတ်းတၢင်းတေႃးသမႂ်း မႂ်းဢမ်ႇႁူႉတူဝ်မႂ်းႁႃႉ။ ၵၢၼ်ဢီႈသင်ၵေႃႈဢမ်ႇမေႃ မႃးႁႃဝႃႈ ၶႂ်ႈလႆႈၵူၼ်းမီးငိုၼ်းယူႇ။ ၵဝ်လၢတ်ႈၼႄမႂ်း ဢေးဢိင်ႇဝၢၼ်ႈတၢင်းၸႃးၼၼ်ႉ မႂ်းတေႁူႉၸၵ်းယူႇယဝ်ႉ။ လွင်ႈတၢင်းမၼ်းၶႂ်ႈမိူၼ်မႂ်းၼႆႉၵွၼ်ႇယဝ်ႉ။ ၶီႈၶၢၼ်ႉဢိူၼ်ဢိူဝ်ႈ ၵုမ်ႇဝူၼ်ႉႁႃ ၶႂ်ႈလႆႈၵူၼ်းမီးငိုၼ်းယူႇၵူၺ်း ၸင်ႇလႆႈပႅတ်ႈၵၼ်တင်းၽူဝ်မၼ်း။ ဢိူဝ်ႈ ပဵၼ်ႁိုဝ် ပိူၼ်ႈႁူႉဝႃႈမၼ်းပဵၼ်ၵူၼ်းၶီႈၶၢၼ်ႉဢိူၼ်ဢိူဝ်ႈ ၽႂ်ဢမ်ႇၶႂ်ႈလႆႈမၼ်း။ မိူဝ်ႈလဵဝ် ဢသၢၵ်ႈမၼ်းပေႃးမီး 50 ပၢႆယဝ်ႉ။ ပဵၼ်ႁိုဝ် ထုၵ်ႇပိူၼ်ႈၶႂ်ႈၶူဝ်လဵၼ်ႈၵူၺ်း။ ပိူၼ်ႈဢွၼ်ၵၼ်လၢတ်ႈမၼ်းဝႃႈ ၼၢႆးၶၢဝ်ထဝ်ႈၼႆၵူၺ်းႁိုဝ်ၼႃႇ။ ပီႈသမ်ႉဢဝ်ၶႃႈၵႂႃႇတႅၵ်ႈမၼ်းႁႅင်း မၼ်းႁၢင်ႈၸႃႉႁႄၶႃႈတႄႉတႄႉ။ ဢီႈၼွင်ႉဢႃႈ ဢီႈၼွင်ႉ ၵဝ်ဝႃႈမႂ်းတင်းၼႃႇသေမၼ်းၵွၼ်ႇလႃႈ။ မၼ်းယင်းမေႃႁုင်ၶဝ်ႈၽၵ်းယူႇ။ မႂ်းၶဝ်ႈၽၵ်းၵူၺ်းၵေႃႈ တေဢမ်ႇမေႃႁဵတ်း။ သမ်ႉမႃးၵႂႃႇၶႂ်ႈလႆႈၵူၼ်းမီးငိုၼ်း ၽႂ်တေဢဝ်မႂ်းဢႃႈ။ ၵဝ်တူၺ်းတႄႉ သင်ဝႃႈမႂ်းပႅတ်ႈၽူဝ်မႂ်းၵေႃႉၼႆႉၵႂႃႇတႄႉ ပေႃးမႂ်းဢမ်ႇၵႂႃႇၺႃးၶီႈယႃႈၵေႃႈ တေၵႂႃႇၺႃးၶီႈတေႃႇလွင်း။ ၼၼ်ႉၵေႃႈ ၺႃးၵူၼ်းၶၢၼ်ႉမိူၼ်မႂ်းၼႆႉ သင်ၶႂ်ႈလူဝ်ႇၵိၼ်လူမ်းၵူၺ်းယဝ်ႉ။ ၶီႈၵေႃႈဢမ်ႇလိူင်ယဝ်ႉ။ ပေႃးမႂ်းဢမ်ႇၵႂႃႇလႆႈၶီႈလဝ်ႈၶီႈယႃႈ ၶႂ်ႈဝႃႈႁိုဝ်ဝႃႈလႃႈ။ ၸိူဝ်းၼၼ်ႉၵူၺ်း ဢၼ်တေဢဝ်မႂ်း။ ၽူဝ်မႂ်းလီတၢၼ်ႇၼႆႉ မႂ်းတေဢမ်ႇမေႃႁဵတ်းတူဝ်လီလီ။ တေႃးသယႂ်ႇမိူၼ်ၼင်ႇမႂ်းၼႆႉ ၵဝ်တူၺ်းမိူၼ်ၼင်ႇမၼ်းၼႆႉၵူၺ်းယဝ်ႉ ဢၼ်တေယူႇၸွမ်းမႂ်းၵႂႃႇလႆႈ။ ပေႃးမႂ်းပႅတ်ႈမၼ်းႁႄတႄႉ ၵဝ်ပႂ်ႉတူၺ်းမႂ်းတေႁဵတ်းႁိုဝ်။ မိူဝ်ႈလဵဝ် ၽူႈယိင်းဢႄႇၵူၼ်းၸၢႆးၼမ် ၵူၼ်းၸၢႆးလီမီးတင်းၼမ်။ ႁႂ်ႈ ပေႃးဝႃႈမႂ်းဢမ်ႇမႄးဢၵျၢင်ႉမႂ်း သမ်ႉဝႃႈမႂ်းပႅတ်ႈပၢၵ်ႇပွၵ်ႈ ၶိုၼ်းဢဝ်ပၢၵ်ႇပွၵ်ႈၵေႃႈ ၼႃႈႁိူၼ်းမႂ်းဢမ်ႇမီးတၢင်းသိူဝ်းလႆႈလူး။ ၵဝ်လၢတ်ႈၼႄမႂ်းဢီႈၼွင်ႉ။ ဢိူဝ်ႈ သမ်ႉဝႃႈၵဝ်လၢတ်ႈၸိူင်ႉႁိုဝ်ၼႆၵေႃႈ မႂ်းၵေႃႈတေဢမ်ႇထွမ်ႇၼင်ႇၵဝ်ႇ။ မႂ်းၶႂ်ႈႁဵတ်းသင်ၵေႃႈႁဵတ်းလႃႈ။ လၢတ်ႈၼႄမႂ်းတၢၼ်ႇၼႆႉ မႂ်းဢမ်ႇထွမ်ႇၵႂၢမ်းၵေႃႈ မႂ်းဢမ်ႇလူဝ်ႇပွၵ်ႈမႃးႁိူၼ်း။ ၵဝ်ပေႃးဢမ်ႇၶႂ်ႈဝႆႉမႂ်းမိူၼ်ၼွင်ႉယိင်းၵဝ်ယဝ်ႉ။ ပီႈ မိူဝ်ႈလဵဝ်ၶႃႈၼႆႉၵေႃႈ ပႅတ်ႈၽူဝ်ၶႃႈယဝ်ႉ။ ၶႃႈဢမ်ႇမႃးတီႈႁိူၼ်း သမ်ႉတေၵႂႃႇယူႇတီႈလႂ်လႃႇ။ ပေႃးမႂ်းဢဝ်ၵဝ်ဝႃႈတႄႉ မႂ်းယွမ်းမႃႇၼတေႃးသမႂ်းဢိတ်းၼိုင်ႈ။ ၵႂႃႇယွမ်းတၢင်းၽိတ်းတီႈၽူဝ်မႂ်းၶိုၼ်းႁႄ၊ ပေႃးယဝ်ႉၵေႃႈ ၶိုၼ်းၶိုၼ်းဢဝ်ၵၼ်ႁႄ။ ၼႆႉပဵၼ်တၢင်းဢွၵ်ႇမႂ်းဢၼ်လဵဝ်ယဝ်ႉ။ သမ်ႉဝႃႈတေၶိုၼ်းဢဝ်ၵၼ် မိူဝ်ႈတေပႅတ်ႈၵၼ်ၼၼ်ႉ ဝၢင်းၵၼ်ပေႃးၼၼ်ႉ ၶႃႈဢမ်ႇၵႂႃႇ။ မႂ်းဢမ်ႇၵႂႃႇ ပေႃးၼၼ် မႂ်းတေႁဵတ်းႁိုဝ်။ ၽႂ်တေၶၢမ်ႇလႆႈ ၸႂ်ပွတ်းတေႃးသယႂ်ႇၸိူင်ႉၼင်ႇမႂ်းၼႆႉ။ ၼမ်ႉၵတ်ႉဢမ်ႇမီး တေႃးသတႄႉဢမ်ႇငၢႆႈ ဢမ်ႇမီးၽႂ်ၶၢမ်ႇလႆႈလေႃႇ ၸိူင်ႉၼင်ႇမႂ်းၼႆႉ ၵဝ်လၢတ်ႈၼႄမႂ်း။ ဢိူဝ်ႈ ပေႃးမႂ်းတေၵႂႃႇၵေႃႈ ၵဝ်တေႁၵ်းၼႃႈၸွမ်ထူင်သေယဝ်ႉ ၵဝ်တေၵႂႃႇလၢတ်ႈၸွႆႈမႂ်းၵူၺ်း။ ၵူၺ်းၵႃႈ မႂ်းၵေႃႈလူဝ်ႇယွမ်းတၢင်းၽိတ်း လူဝ်ႇမေႃမေးဢၵျၢင်ႉမႂ်း လူဝ်ႇႁူႉတၢင်းၽိတ်းမႂ်း ၸွင်ႇႁဵတ်းပဵၼ်လႆႈ။ လီယဝ်ႉ ပေႃးၼၼ်ၵေႃႈပီႈ။ လီယဝ်ႉ ဢဝ်ၶူဝ်းမႂ်းသေ ၵႂႃႇလႄႈ။ မႃးလႄႈ ဢီႈၼွင်ႉ။ ႁေး ၼွင်ႉၶူၺ် မႃးလႄႈ တေဢဝ်ၸွႆႈ။ ႁေး ပီႈယႃႇပေႁွင်ႉၸိူင်ႉၼၼ်။ မိူဝ်ႈလဵဝ်ၵဝ်ၼႆႉၵေႃႈ ဢမ်ႇၸႂ်ႈၼွင်ႉၶူၺ်ပီႈယဝ်ႉ။ ဢိူဝ်ႈ ၵဝ်ႁူႉယဝ်ႉဝႃႈ လွင်ႈသွင်ၶိူဝ်သွင်ၵေႃႉပႅတ်ႈၵၼ်ၼႆႉ ပဵၼ်ၼွင်ႉယိင်းပီႈၽိတ်းၵူၺ်း။ ၵဝ်ၵေႃႈလၢတ်ႈၼႄမၼ်းယဝ်ႉဝႃႈ မိူဝ်ႈလဵဝ်မၼ်းၼႆႉၵေႃႈ ႁူႉတၢင်းၽိတ်းမၼ်းယဝ်ႉ။ မိူဝ်ႈလဵဝ်မၼ်းမႃးယွမ်းတၢင်းၽိတ်းႁႄ ၶိုၼ်းၶိုၼ်းဢဝ်ၵၼ်ၵႂႃႇလႃႈ။ ပီႈမူၼ်း မၼ်းဢမ်ႇလႆႈၽိတ်း ပဵၼ်ၵဝ်ၵေႃႉၽိတ်းၵူၺ်း။ ယွၼ်ႉၵဝ်ဢမ်ႇမီးၼမ်ႉၵတ်ႉ ယွၼ်ႉၵဝ်ၽၢၼ် ယွၼ်ႉၵဝ်ဢမ်ႇပၼ်လႆႈလွင်ႈဢၼ်မၼ်းၶႂ်ႈပဵၼ်။ ဢၼ်မၼ်းပႅတ်ႈၵဝ်ၼႆၵေႃႈ လီယဝ်ႉၼႃႇ။ ၵဝ်ၼႆႉၵေႃႈ ဢမ်ႇၶႂ်ႈလၢတ်ႈၼမ်သင်ယဝ်ႉ။ ၵဝ်လူဝ်ႇႁဵတ်းၵၢၼ် လူဝ်ႇလဵင်ႉလုၵ်ႈဢွၼ်ႇၵဝ်။ ႁိူၺ်း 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 ၼွင်ႉၶူၺ် ယႃႇဝႃႈၼၼ်။ ၸုၵ်းႁူႉလႃႈ ဢမ်ႇယွမ်းတၢင်းၽိတ်းလႃႇၼႄႇ။ သူ ႁဝ်းၽိတ်းၵႂႃႇယဝ်ႉဝႃႈ။ မႂ်းတေႁဵတ်းႁိုဝ်ၽိတ်း။ မႂ်းပဵၼ်ၵူၼ်းႁၢင်ႈလီ မႂ်းဢဝ်ၵဝ်ၼႆၵေႃႈ ပဵၼ်ယွၼ်ႉပိူဝ်ႈၵၢမ်ႇၵဝ်လီဢိူဝ်ႈၼႆ။ ၵဝ်ဢမ်ႇလဵင်ႉမႂ်းလႆႈယဝ်ႉ။ မႂ်းၵႂႃႇႁႃၵူၼ်းဢၼ်မီးငိုၼ်းၼၼ်ႉလႄႈ ဢမ်ႇလႆႈႁဵတ်းၵၢၼ်ၵေႃႈ လႆႈၵိၼ်ယဝ်ႉ။ လီယဝ်ႉ ၼွင်ႉၶူၺ် ယႃႇပေလၢတ်ႈဝႃႈႁင်းၵၼ်ယူႇယဝ်ႉ။ သူ ၶႂၢင်းပၼ်ႁဝ်းပွၵ်ႈၼိုင်ႈလႄႈ။ မိူဝ်ႈဢွၼ်တၢင်း ႁဝ်းဢမ်ႇပၼ်ၶၢဝ်းယၢမ်းသူႁႃႉ၊ ၸွင်ႇသူယၢမ်ႈမူၼ်ႉမႄးၼႄႇ။ မိူဝ်းၼႃႈႁဝ်းတေမူၼ်ႉမႄးၵူၺ်း။ ဢဝ်သူမႃးပေႃးမီး 5-6 ပီ ၵၢၼ်ႁိူၼ်းသူဢမ်ႇႁဵတ်း လုၵ်ႈဢွၼ်ႇၵေႃႈဢမ်ႇတူၺ်း။ ၼိုင်ႈလိူၼ်ႁဝ်းႁႃလႆႈမႃး 5000 သူၶႂ်ႈၸၢႆႇ 8000 သမ်ႉတိုၵ်ႉလၢတ်ႈဝႃႈ ႁဝ်းဢမ်ႇမီးၼမ်ႉၵတ်ႉထႅင်ႈၵွၼ်ႇ။ ပၢႆဢဝ်ဢူၺ်းၵေႃႉၽူဝ်သူၼၼ်ႉ မႃးတႅၵ်ႈၼိူင်းတင်းႁဝ်း။ သူဝူၼ်ႉဝႃႈ ဢမ်ႇလႆႈယူႇပျေႃႇ ဢမ်ႇလႆႈၸၢႆႇငိုၼ်းၼမ်။ လီယဝ်ႉ တၢင်ႇလွင်ႈၵဝ်ၵေႃႈ ဢမ်ႇၶႂ်ႈလၢတ်ႈယဝ်ႉ၊ ၵဝ်တေၵႂႃႇႁဵတ်းၵၢၼ်ယဝ်ႉ။ ႁေး ၼွင်ႉၶူၺ် ယႃႇဝႃႈၼၼ် ယႃႇဝႃႈၼၼ်။ လွင်ႈၸိူဝ်းၼႆႉ ၵဝ်ၼႆႉၵေႃႈႁူႉယဝ်ႉ၊ ၵဝ်ၼႆႉၵေႃႈလႃႇပၼ်မၼ်းယဝ်ႉၼႄႇ။ မိူဝ်ႈလဵဝ်မၼ်းၼႆႉၵေႃႈ မႃးယွမ်းတၢင်းၽိတ်းမၼ်းယဝ်ႉ၊ ပၼ်ၶၢဝ်းယၢမ်းမၼ်းသေပွၵ်ႈၼိုင်ႈလႄႈ။ ၽူဝ်မေးၵၼ် ၽူဝ်မၢဝ်ႇမေးသၢဝ်ၵူၺ်းဢိူဝ်ႈလီ၊ လိၼ်ႉလႄႈၶဵဝ်ႈ မေႃႈလႄႈၵၢပ်ႇ ၽူဝ်မေးတီႈလႂ်လႃႇ တေဢမ်ႇၽိတ်းၵၼ်။ ၼွင်ႉၶူၺ် သမ်ႉဝႃႈသူဢမ်ႇဝူၼ်ႉတွၼ်ႈတႃႇတူဝ်သူၵေႃႈ သူလူဝ်ႇလႆႈဝူၼ်ႉတွၼ်ႈတႃႇလုၵ်ႈဢွၼ်ႇဢိတ်းၼိုင်ႈဢိူဝ်ႈ။ ဝူၼ်ႉတူၺ်းၵွၼ်ႇလူး။ ပေႃးဝႃႈသွင်ၶိူဝ်းပႅတ်ႈၵၼ်ယဝ်ႉ မိူဝ်းၼႃႈလုၵ်ႈဢွၼ်ႇၼႆႉၵေႃႈ တေဢမ်ႇမီးတီႈၸႂ်ယႂ်ႇယဝ်ႉ။ မိူဝ်းၼႃႈ ၵႂႃႇၼႂ်းၵႄႈၼႂ်းၵၢင်ပိူၼ်ႈၵေႃႈ မၼ်းတေၼႃႈလဵၵ်ႉဢိူဝ်ႈ။ မိူဝ်းၼႃႈ သူတေလႆႈၼႅင်ၸႂ်တေႃႇၸူဝ်းသူဢိူဝ်ႈ။ ပီႈမူၼ်း လွင်ႈၼႆႉ ၵဝ်ၼႆႉၵေႃႈ ပွင်ႇၸႂ်လီယူႇၵူၺ်း။ ၵဝ်ၼႆႉၵေႃႈ ၶႂ်ႈႁႂ်ႈလုၵ်ႈဢွၼ်ႇ မီးၼႃႈႁိူၼ်းလီလီ မိူၼ်ပိူၼ်ႈယူႇၵူၺ်း။ ၵူၺ်းၵႃႈ ဢၵျၢင်ႉၼွင်ႉယိင်းပီႈၼႆႉ ႁဵတ်းၸိူင်ႉႁိုဝ်ၵေႃႈ မၼ်းဢမ်ႇမေႃလႅၵ်ႈလၢႆႈ။ ႁဝ်းၼႆႉၵေႃႈ တေႁဵတ်းၸိူင်ႉႁိုဝ် ယူႇၸွမ်းၵၼ်ၵႂႃႇ။ ၼွင်ႉၶူၺ် ၵဝ်ထၢမ်မႂ်းတူၺ်းလူး။ ဢေး ၼွင်ႉၸွင်ႇမၼ်းယၢမ်ႈႁဵတ်းဢၵျၢင်ႉလွင်ႈဢၼ်ၵဝ်းပိူၼ်ႈၸိူဝ်းၼႆႉ ၼၼ်ႉတႄႉ မီးၵွၼ်ႇ။ ဢိူဝ်ႈ ၼၼ်ႉၼႃႇ ပေႃးဝႃႈမီးတၢင်ႇလွင်ႈတႄႉ ႁဵတ်းႁိုဝ်ၵေႃႈ မၼ်းဢုပ်ႇၵၼ်ၶိုၼ်းလႆႈယူႇ။ မိူဝ်ႈၼႆႉ ၼွင်ႉယိင်းၵဝ်ၼႆႉၵေႃႈ မႃးယွမ်းတၢင်းၽိတ်းတီႈမႂ်းယဝ်ႉ။ မႂ်းၵေႃႈ ပၼ်ၶၢဝ်းယၢမ်းမၼ်းသေပွၵ်ႈၼိုင်ႈလႄႈ။ မူၼ်ႉမႄးတႄႉႁႃႉ ဢၵျၢင်ႉ။ မူၼ်ႉမႄးတႄႉဝႃႈ။ ပေႃးၼၼ် မိူဝ်းၼႃႈ ၸွင်ႇတေႁဵတ်းၵၢၼ်ႁိူၼ်း။ ႁဵတ်းဢိူဝ်ႈ ႁဝ်းတေႁဵတ်းၵၢၼ်ႁိူၼ်းၵူႈဝၼ်းၵူၺ်း။ လုၵ်ႈဢွၼ်ႇၸွင်ႇတေဢဝ်။ ဢဝ်ဢိူဝ်ႈ။ ဢမ်ႇမီးလွင်ႈတၢင်းသင်သေယဝ်ႉ ယႃႇပေႁႃတၢင်းၽိတ်းႁဝ်း။ မိူဝ်းၼႃႈႁဝ်းတေဢမ်ႇႁဵတ်းယဝ်ႉဝႃႈ။ သရေႇၼႃႈတႃၵူၼ်းၸၢႆးၵေႃႈ လွင်ႈယႂ်ႇမိူၼ်ၵၼ်ဢိူဝ်ႈ။ ယႃႇပေဢဝ်သရေႇၼႃႈတႃၽူဝ်သူ ယဵပ်ႇၶမ်လိၼ်ယူႇတႃႇသေႇ။ သူတမ်းၸႂ်လႃႈ မိူဝ်းၼႃႈႁဝ်းတေဢမ်ႇႁဵတ်းၸိူင်ႉၼႆထႅင်ႈယဝ်ႉ။ ဢေးၼွင်ႉ ဢဝ်ၼႆႉၵႂႃႇ။ ပီႈမႅၵ်ႇငဝ်ႈၼွင်ႉႁၢမ်ပၢႆ တၢၼ်ႇႁဵတ်းသင်ၵေႃႈ ႁဝ်းလူဝ်ႇႁဵတ်းၸွႆႈဢိူဝ်ႈ။ လူဝ်ႇမေႃၸွႆႈထႅမ်ၽူဝ်မႂ်း ၵၢၼ်ႁိူၼ်းၵၢၼ်ယေး ယႃႇပေႁႂ်ႈလႆႈမႆႈၸႂ်။ ၽူဝ်မႂ်းၵေႃႈ ၸင်ႇတေလႆႈတမ်းၸႂ်သေ ဢွၵ်ႇၵႂႃႇႁႃငိုၼ်း။ ၼႃႈႁိူၼ်းသူ ၸင်ႇတေၸဵဝ်းမိူၼ်ပိူၼ်ႈဢိူဝ်ႈ။ ဢၼ်ပီႈမူၼ်းႁဝ်းလၢတ်ႈမႃးၼႆႉ မႅၼ်ႈယဝ်ႉ။ သင်ဝႃႈသူမေးၶိုၼ်းဢၵျၢင်ႉသူ ႁၼ်ထိုင်ၼႃႈလုၵ်ႈဢွၼ်ႇသေယဝ်ႉ ႁဝ်းတေပၼ်ၶၢဝ်းယၢမ်းသူထႅင်ႈပွၵ်ႈၼိုင်ႈ။ ဢိူဝ်ႈ မႂ်း ပေႃးဝႃႈၸိူင်ႉၼၼ်ၵေႃႈ သင်ၶိုင်သွင်ၵေႃႉၼႆႉၵေႃႈ ၶိုၼ်းၵႂႃႇလူင်းလၢႆးမိုဝ်းၸွမ်းၵၼ်ႁႄလႄႈ။ ပီႈမူၼ်း မိူဝ်ႈလႂ်မိူဝ်ႈမႃးယဝ်ႉၵေႃႈ ၵိၼ်ၶဝ်ႈၸွမ်းႁဝ်းၵွၼ်ႇလႄႈ။ ၵမ်းပေႃးၵိၼ်ၶဝ်ႈယဝ်ႉၵေႃႈ ႁဝ်းတေၵႂႃႇလူင်းလၢႆးမိုဝ်းၸွမ်းၵၼ်ၶိုၼ်းၵူၺ်း။ ဢိူဝ်ႈ ဢိူဝ်ႈ လီယူႇၵူၺ်း။ လီယဝ်ႉ ဝၼ်းၼႆႉ ႁဝ်းတေၵႂႃႇႁဵတ်းၶဝ်ႈၽၵ်း။ ဢိူဝ်ႈ ၵႂႃႇလႄႈ။ ဢိူဝ်ႈ လူဝ်ႇလႆႈပဵၼ်ၼႆဢိူဝ်ႈ။ ယိၼ်းၸူမ်းပီႈမူၼ်းတႄႉယဝ်ႉၼႃႇ။ တီႈတႄႉမၼ်း ၶႃႈၼႆႉၵေႃႈ ဢမ်ႇၶႂ်ႈပႅတ်ႈမၼ်းၼင်ႇၵဝ်ႇ။ ဢိူဝ်ႈ ၵဝ်ၵေႃႈႁူႉဢၵျၢင်ႉတၢင်းယၢမ်ႈၼွင်ႉယိင်းၵဝ်ယူႇ။ ဢိူဝ်ႈ ပေႃးဝႃႈမၼ်းမေႃမူၼ်ႉမႄးၵေႃႈလႆႈယဝ်ႉ။ ၵႂႃႇလႄႈ ၶဝ်ႈၵႂႃႇတၢင်းၼႂ်းၵွၼ်ႇ။